မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၶမ်ႈဝႃး မီးပီႈၼွင်ႉယွၼ်းမႃး ႁႂ်ႈဢွၵ်ႇမႃးလၢတ်ႈပၼ် မၢႆၼပ်ႉ ဢၼ်လီလီမၼ်း ဝႃႈၼႆ။ ၵူၺ်းၵႃႈ မိူဝ်ႈၶမ်ႈဝႃး ၶၢမ်ႇတၼ်း ၽိူဝ်ႇထိုင်တၼ်းၵေႃႈ ၸမ်ပေႃးမီး 9 မူင်းၶိုင်ႈဢေႃႈၶႃႈ။ ပေႃးထိုင် 9 မူင်းၶိုင်ႈၼႆၵေႃႈ ဢၼ်ၼႃႇ ပေႃႈမႄႈပီႈၼွင်ႉႁဝ်းၶဝ် ၵမ်ႈၽွင်ႈပိူၼ်ႈႁဵတ်းၵၢၼ်ၵၢင်ဝၼ်း ၵၢင်ၶမ်ႈ လူဝ်ႇလႆႈလိုဝ်ႈႁိူဝ်ႉ လိုဝ်ႈႁိူဝ်ႉလိုဝ်ႈၸႂ်ၼေႃႈ။ ဢဝ်ဢဵၼ်ဢဝ်ႁႅင်း ႁႂ်ႈလႆႈမီးၶၢဝ်းယၢမ်းႁဵတ်းၵၢၼ် ႁႂ်ႈလႆႈမီးၶၢဝ်းယၢမ်းလိုဝ်ႈႁိူဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပီႈၼွင်ႉယွၼ်းမႃး မိူဝ်ႈဝႃးၼႆႉ ၶႃႈဝႃႈ ၶႃႈတေၶတ်းၸႂ်လၢတ်ႈပၼ် ၼႂ်းၶၢဝ်းယၢမ်းၸဝ်ႉၸဝ်ႉ ၵူၺ်းၵႃႈဢမ်ႇတၼ်းၶႃႈ။ ပေႃးထိုင်ၶႃႈႁဵတ်းၵၢၼ်တၢင်ႇမဵဝ်းယဝ်ႉၵေႃႈ သမ်ႉယၢမ်းမၼ်းပေႃးထိုင် 9 မူင်းၶိုင်ႈဢႃႈ ၵေႃႈ ဢမ်ႇလႆႈလၢတ်ႈ ၸွမ်းၼင်ႇပီႈၼွင်ႉယွၼ်းမႃးၼၼ်ႉ။ မိူဝ်ႈၼႆႉၵေႃႈ လၢတ်ႈၵၢင်ဝၼ်းဝႆႉ။ ပေႃးလၢတ်ႈၶၢဝ်းယၢမ်းၵၢင်ဝၼ်းတႄႉ ပီႈၼွင်ႉႁဝ်းၶဝ်ႁဵတ်းၵၢၼ်ႁဵတ်းငၢၼ်း ပေႃးၵၢင်ၶမ်ႈမႃး လိုဝ်ႈၵၢၼ် ပူတ်းၵၢၼ်ယဝ်ႉၵေႃႈ ပေႃးမိူဝ်းၽုၺ်ႇၶိူင်ႈၼႃႇ ပေႃးမိူဝ်းၽုၺ်ႇၸၢၵ်ႈ ၵေႃႈလႆႈႁၼ်ၵမ်းလဵဝ်ယဝ်ႉ။ ၶႃႈဝူၼ်ႉဝႃႈၸိူင်ႉၼၼ်လႄႈ ၶႃႈၵေႃႈ တေဢွၵ်ႇမႃးလၢတ်ႈ ၶၢဝ်းယၢမ်းၵၢင်ဝၼ်း။ ၵၢင်ဝၼ်းၼႆႉ ဢမ်ႇတိူဝ်ႉၶိူၵ်ႈၼႃႈၵၢၼ်ၽႂ်ၼႃႇ။ ၸိူဝ်းဢၼ်တၼ်းၵေႃႈ ပိုတ်ႇထွမ်ႇ ပိုတ်ႇတူၺ်း ၵေႃႈ ယိၼ်းလီတွၼ်ႈႁပ်ႉ ယိၼ်းၸူမ်းၶႃႈ။ တီႈဢၼ်သူၸဝ်ႈတၼ်းႁေလႄႈ လႆႈၶဝ်ႈမႃးပဵၼ်တႆးၵေႃႉ ၼင်ႈထွမ်ႇ ၼင်ႈတူၺ်း ၵေႃႈ မႂ်ႇသုင်ပီမႂ်ႇၵူႈၵေႃႉၶႃႈၼေႃႈ။ ၼႂ်းပီမႂ်ႇၼႆႉ 2019 ၼႃႇ တေပဵၼ်ပီဢၼ်လီတႄႉတႄႉၶႃႈ၊ ပီဢၼ်လီတႄႉတႄႉ။ ၼႂ်းပီ 19 ၼႆႉ ပေႃးဢဝ်သြႃႇပေႇတၢင်ႇႁဝ်းၶႃႈဝႃႈၼႆ ပဵၼ်ၸူဝ်ႇဝၼ်းၽတ်းၼႃႇ၊ ၸူဝ်ႇဝၼ်းၽတ်း ႁႅင်းမၼ်းမီး 19။ ပေႃးဢဝ်သႃႇသၼႃႇႁိၼ်ႇတူႇၶဝ်ဝႃႈတႄႉ ပေႃးဢဝ်သႃႇသၼႃႇမိူင်းမၼ်းတူၵ်းၶဝ်ဝႃႈၸမ်ႉ 19 ၼႆႉ ပွင်ႇဝႃႈ ပဵၼ်ပီ ၵူၼ်းမိူင်း လႆႈတၢင်းႁူႉၼမ်၊ ပေႃႈၽႃႉမႄႈမိူင်း လႆႈတၢင်းႁူႉၼမ် ပိင်ႇၺႃႇတူဝ်းတွၼ်းၼႆၶႃႈဢႃႈ။ ပေႃးဝႃႈၵမ်ႇၽႃႇၼႆႉ ၼႂ်းလုမ်ႈၾႃႉၼႆႉ ပေႇတၢင်ႇၽႂ် ပေႇတၢင်ႇမၼ်း၊ ပေႇတၢင်ႇတၢင်းၶႄႇၶဝ် ၶဝ်တေဢဝ် ထၢတ်ႈဢႅလ်ၵေႃႁေႃး ဢၼ်ၼၼ်ႉၸမ်ႉႁေႃးမဵဝ်းၼိုင်ႈ။ ပေႇတၢင်ႇတၢင်းမိူင်းတႆး သမ်ႉဢဝ်ပီသၢင်းၵျၢၼ်ႇၼႃႇ၊ ပီသၢင်းၵျၢၼ်ႇ မႃးတူၺ်းၸူဝ်ႇတူၺ်းၵိင်း၊ ၸူဝ်ႇပဵၼ်ႁိုဝ် လၢပ်ႈပဵၼ်ႁိုဝ် ၼႂ်းပီၼႆႉတေပဵၼ်ႁိုဝ်ၼႆသမ်ႉ ပေႃးၼႂ်းမိူင်းတႆးၼႆႉ ဢဝ်ပီသၢင်းၵျၢၼ်ႇမႃးတင်ႈ ဢဝ်ၸဵတ်းၵိၼ် ၸင်ႇၵွႆႈႁေႃးပၼ် ပေႃႈမႄႈၵူၼ်းမိူင်း ၵေႃႈမၢၼ်ႇယူႇၼႃႇ၊ မၢၼ်ႇယူႇ မၢၼ်ႇမိူၼ်ၵၼ်ၶႃႈ။ ၵူၺ်းၵႃႈ ပီႈၼွင်ႉမိူင်းထႆး ပေႇတၢင်ႇၵလႃးမိူင်းထႆး ၶဝ်သမ်ႉဢဝ် တၼ်ႇတိတ်ႉထ ၼႃႇ၊ ၶဝ်သမ်ႉဢဝ်တၼ်ႇတိတ်ႉထႁေႃး မိူၼ်ၼင်ႇ ၵႂၢမ်းမိူင်းႁဝ်းၵေႃႈဝႃႈ ပုင်ႇၼႃးၶဝ်ၼႃႇ ပုင်ႇၼႃးၶဝ်ၼႆႉ ၶဝ်တူၺ်းၼႃႇ ထၼု ၵတုမ်ႇပ သႁၸ ပၼ်ႇတု ပုတရ ဢႃႇလီႇ ပထၼီႇ မရၼ လႃႇၽ ပျႃႇယ။ ၵူၺ်းၵႃႈ ၵႂၢမ်းဢၼ်လၢတ်ႈတီႈမိူင်းႁဝ်းၼၼ်ႉ မၼ်းဢွၵ်ႇသဵင်ၵလႃးၼႃႇ ထၼု ၵတုမ်ႇပ။ ပေႃးႁဝ်းမႃးထွမ်ႇတူၺ်းသဵင်ထႆးၶဝ်ၼႆႉ သမ်ႉဢွၵ်ႇသဵင်ထႆးဝႆႉၼႃႇ မၵ်ႉၵရၼႃႇ ၵူၼ်းထႆးၶဝ်ႁွင်ႉဝႃႈ မုၵ်ႉၵရႃးၼႃႇ ၵုင်ႇၽ ၵူၼ်းထႆးၶဝ်ႁွင်ႉ ၵုမ်ႇၽႃႇၼႃႇ။ ၵေႃႈသဵင်ၽႂ်သဵင်မၼ်းၶႃႈၼေႃႈ။ မုၵ်ႉၵရႃး ၵုမ်ႇၽႃႇ မီးၼႃး မေႇသႃႇ ဢဝ် 12 လိူၼ်ႁေ ၼပ်ႉပဵၼ်ၸူဝ်ႈဝၢၼ်ႈၵိင်းမိူင်း ႁဵတ်းတူၺ်း မၼ်းၵေႃႈမႅၼ်ႈၽႂ်မႅၼ်ႈမၼ်း မၢၼ်ႇၽႂ်မၢၼ်ႇမၼ်း။ ၵူၺ်းၵႃႈ ပေႇတၢင်ႇၵလႃး ၵေႃႈမိူၼ်တူၼ်ႈမႆႉၶႃႈ၊ မိူၼ်တူၼ်ႈမႆႉတူၼ်ႈလဵဝ်ၵၼ်။ ၵမ်ႈၽွင်ႈ ဢဝ်ဝႂ်မႆႉမႃးတူၺ်းပဵၼ်ၵလႃး မၼ်းၵေႃႈမၢၼ်ႇယူႇၶႃႈ ဝႂ်မႆႉ။ ၵမ်ႈၽွင်ႈ ဢဝ်ၵိင်ႇမႆႉ တူၺ်းၵိင်ႇမၼ်းပဵၼ်ၵလႃး ၵေႃႈမၢၼ်ႇယူႇၶႃႈ ပဵၼ်ၵိင်ႇမႆႉ။ ၵမ်ႈၽွင်ႈ ဢဝ်ပိူၵ်ႇမၼ်း ႁႂ်ႈဢဝ်ႁေႃးပၼ်ၵူၼ်းမိူင်း ၵေႃႈမၼ်းမႅၼ်ႈယူႇၶႃႈ ပိူၵ်ႇမၼ်း။ ၵမ်ႈၽွင်ႈ ဢဝ်ႁၢၵ်ႈမၼ်း ၵမ်ႈၽွင်ႈ ဢဝ်လွၼ်ႉဢဝ်ၵႅၼ်ႇမၼ်း မၼ်းၵေႃႈမၢၼ်ႇၽႂ်မၢၼ်ႇမၼ်း မႅၼ်ႈၽႂ်မႅၼ်ႈမၼ်း။ ၸင်ႇပိူၼ်ႈဝႃႈ ၵႂၢမ်းတႆးႁဝ်းဝႃႈ 84000 ၵျၢမ်း 84000 ၵျၢမ်း ၵျၢမ်းၵၢၼ်ႇ မီးတင်းၼမ် 84000 ၵျၢမ်းၵွၼ်ႇ ၵေႃႈမႅၼ်ႈၽႂ်မႅၼ်ႈမၼ်း မၢၼ်ႇၽႂ်မၢၼ်ႇမၼ်း။ ပေႃးတႅၵ်ႈမိူၼ်ၵူၼ်းႁဝ်း တူဝ်ၵူၼ်းႁဝ်းၵေႃႈ ၶူၼ်ႁူဝ် သိူဝ်ႈ ၶူဝ်း ဢၼ်ၼႆႉပိူၼ်ႈႁွင်ႉၽၢႆႇၼွၵ်ႈ။ ပေႃးတၢင်းၼႂ်းသမ်ႉ မီးလိူတ်ႈ မီးၼိူဝ်ႉ မီးလုပ်ႇ ၼႃႇ တၢင်းၼႂ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႇတၢင်ႇၵလႃးၼႆႉၵေႃႈ တူၺ်းၽႂ်တူၺ်းမၼ်း ပွင်ႇၸႂ်ၽႂ်ပွင်ႇၸႂ်မၼ်း ႁဵၼ်းမႃး သြႃႇၽႂ်သြႃႇမၼ်း ဢၼ်လႂ်ႁဵၼ်းမႃး ဢၼ်လႂ်မေႃမႃး ဢၼ်လႂ်ၶဝ်ႈၸႂ်ပွင်ႇၸႂ်မႃး ဢၼ်လႂ်လႅင်းၸႂ်မႃး ဢၼ်ပိင်ႇၺႃႇလႆႈၵႂႃႇသွၼ်မႃးၼၼ်ႉ ၶိုၼ်းဢဝ်မႃးတူၺ်းပၼ်ပေႃႈမႄႈၵူၼ်းမိူင်း ပေႃႈမႄႈၵူၼ်းမိူင်းၶဝ် မီးလွင်ႈၵပ်ႉၸႂ်ၵိၼ်းၸႂ် မီးလွင်ႈယၢပ်ႇၽိုတ်ႇ ဝူၼ်ႉဢမ်ႇပွင်ႇ ၸဵၼ်းၸႃးဢမ်ႇပွင်ႇ ဝူၼ်ႉဢမ်ႇပွင်ႇ။ ပေႃးဝူၼ်ႉဢမ်ႇပွင်ႇ ၸဵၼ်းၸႃးဢမ်ႇပွင်ႇၵေႃႈ ၶႂ်ႈၵႂႃႇထၢမ်တူၺ်း ဢၼ်ပိူၼ်ႈႁူႉလွင်ႈႁူႉတၢင်းမၼ်း ၸင်ႇဝႃႈၵႂႃႇထၢမ်သြႃႇၶဝ်။ သြႃႇၶဝ်ၵေႃႈ ၸွမ်းၼင်ႇလႆႈသွၼ်မႃး ပိင်ႇၺႃႇတၢင်းႁူႉ ၼႃႇ လႆႈလဵပ်ႈႁဵၼ်းဝႆႉ လႆႈသွၼ်ဝႆႉ ပိင်ႇၺႃႇဢၼ်မီးဝႆႉၵေႃႈ ဢဝ်မႃးၼပ်ႉ မႃးတွၵ်ႇပၼ် ႁႂ်ႈၵူၼ်းၶဝ်လႆႈႁူႉဝႃႈ ပီၼႆႉၸင်ႇၵျူဝ်ႇလီ ပီၼႆႉၸင်ႇလၢပ်ႈလီ။ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။ ဢၼ်သူၸဝ်ႈထၢမ်မႃး မၢႆၸၢၵ်ႈလၢတ်ႈ ထၢမ်မႃးလႆႈၵူႈၵေႃႉၶႃႈၼေႃႈ ထၢမ်လႆႈၵူႈၵေႃႉ။ ၽႂ်လႂ်ၶႂ်ႈထၢမ်ၵေႃႈ ထၢမ်လႆႈၵူႈၵေႃႉၶႃႈ။ ၵမ်းဢွၼ်ႇၼိုင်ႈၼႃႇ ၶႃႈတေတူၺ်းပၼ်ၵူႈၵေႃႉၶႃႈ။ မိူၼ်ၼင်ႇၵေႃႉ ဢမ်ႇၶႂ်ႈႁၵ်ႉ ၼႃႇ ၼႆႉထၢမ်ဝႃႈ 063 342 342 8982 ၸွင်ႇလီၶႃႈၼႆ။ လီယူႇၶႃႈ ၼႃႇ လီယူႇၶႃႈ ၼႃႇ လီယူႇ ၸႂ်ႉလႆႈယူႇၶႃႈ။ မၼ်းမီး 34 ၼႃႇ ပေႃးမီး 34 ဢမ်ႇၼၼ်ၵေႃႈ 43 လူဝ်ႇၵႆႉၵိၼ်ၼမ်ႉၼမ်ၼမ်ၼႃႇ။ ၵွပ်ႈပိူဝ်ႈဝႃႈ 43 34 ၼႆႉ လူမ်းမႆႈၼမ် လူဝ်ႇလႆႈၵႆႉၵိၼ်ၼမ်ႉၼမ်ၼမ်ၼႃႇၶႃႈၼေႃႈ။ လူမ်းမႆႈၼႆႉ ၸၢင်ႈပဵၼ်ၸိူင်ႉႁိုဝ်။ လူမ်းမႆႈၼႆႉ မၢင်ၵေႃႉၵေႃႈ ႁိူၵ်ႇၵႂ်ႈ၊ မၢင်ၵေႃႉၵေႃႈ ၶဵဝ်ႈၶိုၼ်ႈ၊ မၢင်ၵေႃႉၵေႃႈ ၶေႃးၸဵပ်း၊ မၢင်ၵေႃႉၵေႃႈ ၶီႈတႃၶေႃႇ ၼႆႉ ၸိူဝ်းၼၼ်ႉ ပိူၼ်ႈႁွင်ႉလူမ်းမႆႈ။ ပေႃးမီး 43 34 ၼႆႉ လူဝ်ႇလႆႈလုမ်းလႃးတူဝ်ၶိင်း၊ လူဝ်ႇၵႆႉၵိၼ်ၼမ်ႉၼမ်ၼမ်။ ပေႃးတိုၼ်ႇမႃးၼႆႉ ထီႉၼိုင်ႈ ၵိၼ်ၼမ်ႉၵွၼ်ႇၼႃႇ၊ ထီႉၼိုင်ႈ တွင်ႈၵိၼ်ၼမ်ႉၵွၼ်ႇ။ ပေႃးၵိၼ်ၼမ်ႉၵွၼ်ႇ ၵိၼ်ၼမ်ႉဢိမ်ႇ ဢိမ်ႇယဝ်ႉ ၸင်ႇၵွႆႈၵႂႃႇလၢင်ႉၼႃႈ။ ၼႃႇ ပေႃးတိုၼ်ႇမႃး ၵိၼ်ၼမ်ႉဢိမ်ႇဢိမ်ႇ ၸင်ႇၵွႆႈလၢင်ႉၼႃႈ။ ႁဝ်းၶႃႈႁၼ်ၵူၼ်း ဢသၢၵ်ႈ 90 ပၢႆ၊ ဢသၢၵ်ႈ 126 ပီ၊ ဢသၢၵ်ႈ 113 ပီ၊ ဢသၢၵ်ႈ 100 ပၢႆ၊ ဢသၢၵ်ႈ 90 ပၢႆ။ ဢၼ်ႁဝ်းၶႃႈႁၼ်ၼေႃႈ တေႃႈလဵဝ်ၼႆႉ ႁဝ်းၶႃႈလၢတ်ႈတေႃႇၶဝ်ၸဝ်ႈၼႆႉ ဢၼ်ႁဝ်းၶႃႈလႆႈၵႆႉၵႂႃႇဝႆႈၶဝ် ၵႆႉၵႂႃႇလၢတ်ႈတေႃႇၶဝ်ၼႆႉ မီးယူႇၶႃႈ။ တီႈႁဝ်းၶႃႈယူႇၼႆႉ မီးၼမ်ၸႃႉ။ ႁဝ်းၶႃႈထၢမ်ၶဝ်ၸဝ်ႈ လွင်ႈယူႇလွင်ႈၵိၼ်ၶဝ်ၸဝ်ႈ ႁဵတ်းႁိုဝ်ၸင်ႇ ဢႃႇယုယိုၼ်းယၢဝ်း၊ သူၸဝ်ႈၸင်ႇ ဢႃႇယုယိုၼ်းယၢဝ်းလႆႈၼႆ ၶဝ်ၸဝ်ႈလၢတ်ႈဝႃႈ မီးယူႇသွင်လၢႆးၵူၺ်း၊ ၵူၼ်းဢသၢၵ်ႈယၢဝ်းၼႆႉ မီးယူႇသွင်လၢႆးၼႃႇ။ လၢႆးထီႉၼိုင်ႈၼႃႇ လၢႆးထီႉၼိုင်ႈ ပေႃးပေႃႈမႄႈပီႈၼွင်ႉၶဝ် ၶႂ်ႈပဵၼ်ၵူၼ်းဢသၢၵ်ႈယၢဝ်း ပေႃးၶႂ်ႈယူႇ 120 126 100 ပၢႆ မီးႁႅင်းၵႂႃႇလႆႈ ပႆႁွတ်ႈ ႁဵတ်းၵၢၼ်လႆႈ ဢုပ်ႇလႆႈ လၢတ်ႈလႆႈ ႁဵတ်းၵၢၼ်လႆႈၵူႈမဵဝ်း။ ပေႃးသူၸဝ်ႈၶႂ်ႈပဵၼ်ၵူၼ်းဢသၢၵ်ႈယၢဝ်း ႁဝ်းၶႃႈတေလူႇသူၸဝ်ႈ ဢီႈယႃဢသၢၵ်ႈယၢဝ်း ဝၼ်းမိူဝ်ႈၼႆႉ။ ပေႃးသူၸဝ်ႈၶႂ်ႈၵႂႃႇထူပ်းတူဝ်မၼ်းၸဝ်ႈၼႆၵေႃႈ မၼ်းၸဝ်ႈၵေႃႈ တိုၵ်ႉမီးမိူင်းၵူၼ်းယူႇၼႃႇ။ ၵူၺ်းၵႃႈ မၼ်းၸဝ်ႈပဵၼ်မုၼ်ၸဝ်ႈလူင် ဢသၢၵ်ႈ 100 ပၢႆ ပဵၼ်တႆးၸႃႇတိလၢႆးၶႃႈ။ မိူဝ်ႈလဵဝ်ၼႆႉ ဢသၢၵ်ႈ 100 ပၢႆသေတႃႉၵေႃႈ ၸဝ်ႈသြႃႇၵႂႃႇလႆႈၵူႈတီႈ၊ ၶိုၼ်ႈၵႃးလူင်းၵႃး ၵႂႃႇႁေႃးတြႃး ၵႂႃႇလႆႈၵူႈတီႈ ၵၢင်ၶမ်ႈၵၢင်ၶိုၼ်းၼႃႇ ဢမ်ႇလူဝ်ႇၽႂ်ၸုင်ၶႅၼ်မၼ်းၶႃႈ၊ ၵႂႃႇလႆႈတႃႇသေႇ။ သမ်ႉပေႃးဝႃႈ ဢႃႇယုယႂ်ႇၵေႃႈ တူဝ်ၶိင်းပဝ်ထွင်ႁွင်ၼႃႇ။ ၶဝ်ၸဝ်ႈၵေႃႈလၢတ်ႈၼႄဝႃႈ ဢၼ်ၵူၼ်းမိူဝ်ႈၵွၼ်ႇၶဝ် ယူႇလႆႈဢသၢၵ်ႈယၢဝ်းၼႆႉ မီးသွင်လၢႆးၼႃႇ၊ မီးသွင်လၢႆး။ ပေႃးသူၸဝ်ႈ ဢၼ်ထွမ်ႇ သြႃႇၶူးမိူင်းလီလၢတ်ႈယူႇမိူဝ်ႈလဵဝ်ၼႆႉ ပေႃးသူၸဝ်ႈၶႂ်ႈလႆႈယႃဢသၢၵ်ႈယၢဝ်း တႅမ်ႈဝႆႉၶႃႈၼႃႇ။ ႁႃၸေႈ ႁႃၵမ်တႅမ်ႈ တႅမ်ႈဝႆႉၶႅမ်ႉၶႅမ်ႉ တႅမ်ႈဝႆႉၼႂ်းပပ်ႉၶႅမ်ႉၶႅမ်ႉၶႃႈၼႃႇ။ ပေႃးသူၸဝ်ႈၶႂ်ႈၵႂႃႇထူပ်းမုၼ်ၸဝ်ႈလူင်ၵေႃႈ မုၼ်ၸဝ်ႈလူင်ၼႆႉ မၼ်းၸိုဝ်ႈဝႃႈ ၸဝ်ႈပူႇထီးၼႃႇ၊ ၸဝ်ႈပူႇထီးၼႃႇ။ ၵႂႃႇထူပ်းတူဝ်ၸဝ်ႈ ၵႂႃႇလူႇၵႂႃႇဝႆႈၸဝ်ႈႁေ ၵႂႃႇလၢတ်ႈဝႃႈ သြႃႇၶူးမိူင်းလီ ဢဝ်ၵျၢမ်းဢီႈယႃၸဝ်ႈသြႃႇႁဝ်း ဢွၵ်ႇၼႂ်းၾဵတ်ႉပုၵ်ႉၼႃႇ။ ၵၼ်ႇတေႃးၸဝ်ႈသြႃႇႁဝ်းၶႃႈ ဢမ်ႇလႆႈယွၼ်းၶၢင်ႉဢွၵ်ႇလၢတ်ႈၸိုဝ်ႈၸဝ်ႈသြႃႇႁဝ်း။ ၵၼ်ႇတေႃးၶႃႈ ၵၼ်ႇတေႃးၶႃႈ ယွၼ်းၵၼ်ႇတေႃးၶႃႈ ၵၼ်ႇတေႃးပၢၵ်ႇ ၵၼ်ႇတေႃးႁဵင်ၶႃႈၼေႃႈ ယွၼ်းၵၼ်ႇတေႃးၶႃႈ။ ၵူၺ်းၵႃႈ ၶႃႈယွၼ်းဢဝ်မႃး မဵတ်ႉတႃႇပႃႇရမီႇ ပိုၼ်ၽႄႈပၼ် ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ဢမ်ႇဝႃႈၵူၼ်း ဢမ်ႇဝႃႈၽႂ် ၽီသၢင်သတ်းၵူၼ်းတင်းလၢႆ ရႁၢၼ်းသင်ႇၶႃႇ ၼၢႆးၶၢဝ် ယသေႉရႁၢၼ်း ၵူၼ်းမိူင်းတင်းလၢႆ ဢဝ်ၵႂႃႇပွင်းၵိၼ် မၼ်းလီတႄႉၶႃႈၼႃႇ။ ဢီႈယႃၼႆႉ ပဵၼ်ဢီႈယႃဢသၢၵ်ႈယၢဝ်းၼႃႇ၊ ဢီႈယႃဢႃႇယုယိုၼ်းယၢဝ်း ယူႇ 100 ပၢႆ ႁႅင်းယႂ်ႇၵႅၼ်ႇၶႅင် ၵႂႃႇလႆႈပႆႁွတ်ႈ ဢုပ်ႇလႆႈလၢတ်ႈလႆႈ ဢွၵ်းဢေႃလီ ဢမ်ႇလူင်ဢမ်ႇလိုမ်း သၢႆတႃလီၼႃႇ ႁူလီတႃလီ။ ဢၼ်ၼႆႉတႄႉ မၼ်းဢမ်ႇၸႂ်ႈဝႃႈ မီးၸဝ်ႈပႃးၼၼ်ႉပႃးလဵဝ်ၵူၺ်း၊ ဢၼ်ၵိၼ်ယႃႈၸဝ်ႈၼႆႉၵေႃႈ ပဵၼ်ၵူႈၵေႃႉ။ မွၵ်ႈ 15 ၵေႃႉၼႆႉ လၢတ်ႈၼႄလႆႈယူႇၶႃႈ။ 15 10 ပၢႆၼႆႉ ၶဝ်ၸဝ်ႈဢသၢၵ်ႈ 90 ပၢႆလႄႈ ဢသၢၵ်ႈယႂ်ႇလိူဝ်ၸဝ်ႈၶုၼ်သႃႇ ၶဝ်ဝႃႈၼၼ်ၼႃႇ။ ႁဝ်းၸဝ်ႈၼႆႉ ဢသၢၵ်ႈယႂ်ႇလိူဝ်ၸဝ်ႈၶုၼ်သႃႇလၢႆလၢႆ။ ႁဝ်းယင်းပႆႇတၢႆ၊ ၸဝ်ႈၶုၼ်သႃႇ ႁဵတ်းသင်လႄႈတၢႆၼႆႉ တေႃးသယႂ်ႇၼႃႇလႄႈ ၶဝ်ဝႃႈၼၼ်ၼႃႇ။ တေႃးသယႂ်ႇၼႆႉ ၸဵဝ်းတၢႆၼႆဝႃႈ။ ႁဝ်းၶႃႈတေလၢတ်ႈ ယႃႈဢသၢၵ်ႈယၢဝ်းၼႃႇ မိူဝ်ႈၼႆႉၼႃႇ။ တႅမ်ႈဝႆႉၶႃႈ၊ တႅမ်ႈဝႆႉၶႅမ်ႉၶႅမ်ႉ၊ တႅမ်ႈဝႆႉလီလီၼႃႇ။ ပေႃးၽႂ်တၼ်းႁဵတ်းၵိၼ်တူၺ်း လၢႆၵေႃႉလၢႆၵေႃႉ ပွင်ၵၼ်ၵေႃႈလႆႈၼႃႇ၊ သွင်သၢမ်ၵေႃႉ သီႇႁႃႈၵေႃႉ ပွင်ၵၼ် ႁဵတ်းဝႆႉယႃႈ ပဵၼ်လုင်း ပဵၼ်လုင်းႁေ ၵိၼ်ၼႂ်သၢမ်လုင်း သၢမ်လုင်းၼႃႇ။ ပေႃးတိုၼ်ႇမႃးၵေႃႈ ၵိၼ်တင်းၼမ်ႉ ၵိၼ်ၼမ်ႉၼမ်ၼမ်ၶႃႈၼႃႇ။ ၵိၼ်ၵၢင်ၼႂ်သၢမ်လုင်းၼႃႇ။ ပေႃးၵၢင်ၶမ်ႈတေၼွၼ်း ၶႂ်ႈၵိၼ်ထႅင်ႈၵေႃႈလႆႈ တႄႇဝႃႈ လူဝ်ႇၵိၼ်ၼမ်ႉၼမ်ၼမ်။ ပေႃးတေၵိၼ် လူဝ်ႇၵိၼ်ၼမ်ႉၼမ်ၼမ်၊ ၵၢင်ၼႂ်ၵေႃႈ ၵိၼ်ၼမ်ႉၼမ်ၼမ်၊ ၵၢင်ၶမ်ႈၵေႃႈ ၵိၼ်ၼမ်ႉၼမ်ၼမ်ၼႃႇ။ ၵူၼ်းထဝ်ႈမၢင်ၵေႃႉဝႃႈ ပေႃးၵိၼ်ၼမ်ႉၼမ်ၵၢင်ၶမ်ႈ ၵႆႉၵႆႉလုၵ်ႉယဵဝ်ႈၼႆ ဢမ်ႇၸႂ်ႈၼႃႇ။ ပေႃးၵိၼ်ယႃႈၼႆႉတႄႉ ဢမ်ႇယဵဝ်ႈၶႃႈ။ မၼ်းယဵဝ်ႈ မၼ်းပေႃးမိူၼ်ၵဝ်ႇ မိူၼ်လိူမ်း။ ၵိၼ်ၼမ်ႉၵေႃႈမိူၼ်ၼၼ်ၼႃႇ ဢမ်ႇၵိၼ်ၵေႃႈမိူၼ်ၼၼ်ၼႃႇ။ မၼ်းပဵၼ်ယႃႈလီ လၢႆးပွင်ယႃႈ ဢႃႇယုယိုၼ်းယၢဝ်းၶႃႈ။ လၢႆးပွင်ယႃႈ ဢႃႇယုယိုၼ်းယၢဝ်း။ လူႇၵွၼ်ႇ ႁႂ်ႈပဵၼ်တႃႇၼ ႁႂ်ႈပဵၼ်တႃႇၼၵုသူဝ်ႇ။ ၶႃႈလႆႈလၢတ်ႈလူႇၼီႈဢီႈယႃႈ ၵေႃႈ ၶႃႈၵေႃႈယွၼ်းဢႃႇယုယိုၼ်းယၢဝ်း ႁႂ်ႈမီးဢႃႇၵျူဝ်းၽွၼ်းလီလူင် ဢႃႇယု ဝၼ်ႇၼ သုၶ ပလ ပတိ ၽႃႇၼ ဢၵျူဝ်းလူင် ပျေႉၸုင်ႇတဵမ်ထူၼ်ႈၶႃႈ။ သႃႇထု သႃႇထု သႃႇထု။ ၵျၢမ်းဢီႈယႃႈဢၼ်ၼႆႉ မိူဝ်ႈပၢၼ်ၸဝ်ႈလုင်းၶုၼ်မႁႃႇႁိၼ်တႅၵ်ႇ ၸဝ်ႈလုင်းၶုၼ်မႁႃႇႁိၼ်တႅၵ်ႇၵေႃႈ ယၢမ်ႈဢဝ်ၵႂႃႇတႅမ်ႈၼႂ်း ပိုၼ်ႉႁူႉပတိသႃႇ ပိုၼ်ဢွၵ်ႇၼႂ်းမိူင်းတႆးႁဝ်း မိူဝ်ႈၵၢပ်ႈပၢၼ်သိုၵ်း တပ်ႉသိုၵ်းမိူင်းတႆး MDA ႁိူဝ်ႈႁိူင်းပိူင်းသႂ်ၼၼ်ႉၼႃႇ။ မၼ်းၸဝ်ႈၵေႃႈ ယၢမ်ႈပေႃႉပိုၼ်ပွၵ်ႈ။ ပေႃးဝႃႈ ၽႂ်မီးပပ်ႉ ပိုၼ်ႉႁူႉပတိသႃႇၼႆၵေႃႈ ဢၢၼ်ႇတူၺ်းၼႂ်းၼၼ်ႉၵေႃႈလႆႈၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်တႄႉ ၸဝ်ႈလုင်းၶုၼ်မႁႃႇၼႆႉ လပ်ႉလွႆငိုၼ်းလွႆၶမ်းၵႂႃႇယဝ်ႉၼေႃႈ။ ပိုၼ်ႉႁူႉပတိသႃႇ မၼ်းၸဝ်ႈတႄႉ တိုၵ်ႉၵိုတ်းဝႆႉ လၢႆတီႈလၢႆတၢင်း။ ပေႃးဝႃႈ ၽႂ်မီးပပ်ႉၵေႃႈ ဢၢၼ်ႇၼႂ်းပပ်ႉၼၼ်ႉၵေႃႈလႆႈၼႃႇ။ ၸိူဝ်းဢၼ်ဢမ်ႇလႆႈဢၢၼ်ႇပပ်ႉ ပိုၼ်ႉႁူႉပတိသႃႇ ၸဝ်ႈလုင်းၶုၼ်မႁႃႇၵေႃႈ တႅမ်ႈဝႆႉ ဢၼ်ၶႃႈလၢတ်ႈၼႆႉၶႃႈၼႃႇ။ မီးသၢမ်မဵဝ်းၵူၺ်း။ ယႃႈၼႆႉ မီးသၢမ်မဵဝ်းၵူၺ်း၊ မီးသၢမ်မဵဝ်းၵူၺ်း ၵေႃႈပဵၼ်ယႃႈလီၼႃႇ။ ဢႃႇယုယိုၼ်းယၢဝ်း။ ၼိုင်ႈၼႃႇ၊ ၼိုင်ႈ ၼမ်ႉၽိုင်ႈၼႃႇ၊ ၼိုင်ႈၼႆႉ ၼမ်ႉၽိုင်ႈ၊ ထီႉၼိုင်ႈၼႆႉ ၼမ်ႉၽိုင်ႈၶႃႈ။ ထီႉသွင် ပိူၵ်ႇမႆႉၶႆႉၼႃႇ၊ ပိူၵ်ႇမႆႉၶႆႉ၊ မႆႉၶႆႉၼႆႉ တီႈဢွၵ်ႇၸွမ်းၽင်ႇၼမ်ႉၼၼ်ႉ တူၼ်ႈယႂ်ႇတူၼ်ႈလူင်ၼၼ်ႉ ပေႃးပဵၼ်ဝၼ်းၸၼေႇ ဝၼ်းသဝ် ဢဝ်ၶဝ်ႈသၢၼ်ၼႆႉ သႂ်ႇၼႂ်းမိုဝ်းႁေ ၶဝ်ႈသၢၼ်ၼႆႉ လၢင်ႉသၢမ်ၼမ်ႉ၊ လၢင်ႉသၢမ်ၼမ်ႉ။ ပေႃးလၢင်ႉယဝ်ႉၼႆ ဢဝ်ၶဝ်ႈသၢၼ်ၼႆႉ မႃးသႂ်ႇၼႂ်းမိုဝ်းႁဝ်း ၵေႃႈဝႆႈတီႈတူၼ်ႈမႆႉၶႆႉၼၼ်ႉ ဝႃႈ ၶႃႈမႃးယွၼ်းဢဝ်ပိူၵ်ႇမႆႉၶႆႉ မိူဝ်းပွင်ပဵၼ်ဢီႈယႃႈ ဢႃႇယုယိုၼ်းယၢဝ်း လႆႈဝႃႈ လႆႈႁူႉဝႃႈ ပိူၵ်ႇမႆႉၶႆႉၼႆႉ ပဵၼ်ဢီႈယႃႈလီ ပဵၼ်ဢီႈယႃႈ ဢႃႇယုယိုၼ်းယၢဝ်းလိူဝ်ပိူၼ်ႈ။ ၶႃႈလႆႈယိၼ်းၸိူင်ႉၼၼ် ၶႃႈလႆႈႁူႉၸိူင်ႉၼၼ်ၶႃႈလႄႈ မိူဝ်ႈၼႆႉ ၶႃႈမႃးယွၼ်းပူႇၸႃႇဢဝ် ပိူၵ်ႇမႆႉၶႆႉ မိူဝ်းတမ် ႁဵတ်းဢီႈယႃႈ ဢႃႇယုယိုၼ်းယၢဝ်း တီႈၶႃႈဢေႃႈ။ ပေႃးဝႃႈသၢမ်ၵမ်းယဝ်ႉ ဢဝ်ၶဝ်ႈသၢၼ်ၼၼ်ႉ ၽုၵ်ႇသႂ်ႇၼႃႇ၊ ဢဝ်ၶဝ်ႈသၢၼ်ၼၼ်ႉ ၽုၵ်ႇသႂ်ႇတီႈတူၼ်ႈမႆႉၼၼ်ႉ၊ ၶဝ်ႈသၢၼ်ၼႂ်းမိုဝ်းႁဝ်းၼၼ်ႉ ၽုၵ်ႇသႂ်ႇတီႈတူၼ်ႈမႆႉ။ ပေႃးဢဝ်ၶဝ်ႈသၢၼ် ၽုၵ်ႇသႂ်ႇတီႈတူၼ်ႈမႆႉၵေႃႈ ပွင်ႇဝႃႈ ႁဝ်းၶႃႈ ပူႇၸႃႇယဝ်ႉ ၵႃႇရဝယဝ်ႉ၊ ႁဝ်းၶႃႈၵၼ်ႇတေႃးမၼ်းၸဝ်ႈယဝ်ႉၼႃႇ၊ ႁဝ်းၶႃႈယွၼ်းဢၶႂၢင်ႉမၼ်းၸဝ်ႈယဝ်ႉ။ ပေႃးႁဝ်းၶႃႈၵၼ်ႇတေႃးယဝ်ႉ ယွၼ်းဢၶႂၢင်ႉယဝ်ႉ ပူႇၸႃႇယဝ်ႉ ႁဝ်းၶႃႈၵေႃႈဢဝ် ၽႃႉၼႆႉ ၶုတ်ႇပႅတ်ႈပိူၵ်ႇလမ်လမ်မၼ်းၼၼ်ႉ၊ ဢဝ်ၽႃႉၶုတ်ႇပႅတ်ႈပိူၵ်ႇလမ်လမ်။ ပေႃးပိူၵ်ႇလမ်တူၵ်းမူတ်းယဝ်ႉၼႆ ၵိုတ်းပိူၵ်ႇၶၢဝ် ႁဝ်းၵေႃႈ ဢဝ်ၶႂၢၼ်တႅပ်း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  ဢဝ်ပိူၵ်ႇမႆႉၶႆႉၼႆႉ မိူဝ်းၼမ်ၼမ် မိူဝ်းတၢၵ်ႇႁႅင်ႈဝႆႉ။ ပေႃးႁႅင်ႈယဝ်ႉ ၸင်ႇၵွႆႈတမ်ၽွင်ၼႃႇ၊ တမ်ၽွင်ၵေႃႈ ၶိုင်ၶျေႃးၶျေႃးၼႃႇ။ ၶိုင်ၼႆႉ ပိူၼ်ႈၵႂႃႇသိုဝ်ႉၶိုင် မၼ်းပိူၼ်ႈၶိုင်ဢီႈယႃၼၼ်ႉ ၵႂႃႇသိုဝ်ႉမၼ်းတလေးပုၼ်ႉၼႃႇ ၶိုင် ၶိုင်ၶျေႃးၶျေႃး ၶိုင်သၢမ်ပႅၼ်ႇ သီႇပႅၼ်ႇ ႁႃႈပႅၼ်ႇ ၶိုင်ၶျေႃးၶျေႃး ႁႂ်ႈပေႃးယိပ်းတူၺ်း ယႃႇႁႂ်ႈပဵၼ်မဵတ်ႉၼႃႇ ႁႂ်ႈၼူၼ်းၼႃႇ ၶိုင်ၶျေႃးၶျေႃးၼႃႇ ပိူၵ်ႇမႆႉၶႆႉၼႃႇ။ မဵဝ်းထီႉသၢမ်ၼႃႇ မဵဝ်းထီႉသၢမ် မဵဝ်းထီႉသၢမ်ၼႆႉၵေႃႈ ၶိူဝ်းသၢႆမၼ်းၼွႆႉၼႃႇ ၶိူဝ်းသၢႆမၼ်းၼွႆႉ ၶိူဝ်းသၢႆမၼ်းၼွႆႉၼႆႉ ၵူၼ်းမိူင်းႁဝ်း မိူဝ်ႈႁဝ်းပဵၼ်ၵူၼ်းမိူင်းတႆးၼၼ်ႉ ပေႃးဝူဝ်းၵႂၢႆး ၸႂ်ႉၵၢၼ်ၼၵ်းၼႃႇ ႁဵတ်းၵၢၼ်ၼၵ်းၼႃႇၼႆ ပိူၼ်ႈၵေႃႈ တႅပ်းမႆႉမႃး ၽၵ်း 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 သႂ်ႇၼႂ်းၶီႈငႃးႁေ သႂ်ႇၼႂ်းၽိူင်းႁေ ပၼ်ၶဝ်ၵိၼ်။ ဢူဝ်း ဝူဝ်းၵႂၢႆးၵေႃႈ ပီးၶူၼ်ပလိူမ်ယွတ်ႈယွတ်ႈဢႃႈ ပဵၼ်ယႃလီ။ ဢၵျွင်းဝႃႈ ၶိူဝ်းသၢႆမၼ်းၼွႆႉၼႆႉ ပဵၼ်ယႃဢႃႇယုယိုၼ်းယၢဝ်း ၶႃႈၵေႃႈလႆႈ ပေႃးၶႃႈၽၢတ်ႇဝၢၼ်ႈမိူင်းတႆးမႃး ၶႃႈၸင်ႇၵွႆႈႁူႉဝႃႈ ၼႂ်းပပ်ႉပိုၼ်ႉႁူႉပတိၸ်ႉၸၼႃႇ ယဝ်ႉၵေႃႈ တေႃႇမႃးလႄႈၵေႃႈ ဝႆႈၸဝ်ႈပူႇႁေလႄႈ ယွၼ်းဢၶႂၢင်ႉမႃး ယွၼ်းဢဝ်ၼီႈတီႈၸဝ်ႈမႃး မီးသၢမ်မဵဝ်းၶႃႈ။ ၶိူဝ်းသၢႆမၼ်းၼွႆႉၼႆႉၵေႃႈ ၵႂႃႇဢဝ်ဝၼ်းသဝ်မိူၼ်ၵၼ်။ ပေႃးၵႂႃႇဢဝ်ၼႆႉ ပႃးၶဝ်ႈသၢၼ်ႁေ သုၵ်ႈသၢမ်ၵမ်း။ ပေႃးၵႂႃႇႁၼ်သၢႆမၼ်းၼွႆႉယဝ်ႉၼႆ ၵႂႃႇႁၼ်ယုမ်ႇမၼ်းၼႃႇ ပေႃးႁၼ်ၶိူဝ်းမၼ်းၵေႃႈ ၵႂႃႇလၢတ်ႈဝႃႈ ဢၼ်ၼႆႉႁႃႉ ပဵၼ်ၶိူဝ်းသၢႆမၼ်းၼွႆႉ ဢႃႇယုယၢဝ်းလိူဝ်ပိူၼ်ႈ ၼႂ်းၵမ်ႇၽႃႇ ဢၼ်ဝႃႈၼၼ်ႉ ပဵၼ်ဢၼ်ၼႆႉႁႃႉ ဝႃႈၸိူင်ႉၼၼ်ၼႃႇ။ ၶိုၼ်းတွပ်ႇၵေႃႉလဵဝ်ဝႃႈ ၸႂ်ႈၶႃႈဢေႃႈ ဢၼ်ၼႆႉယဝ်ႉ ၶိူဝ်းသၢႆမၼ်းၼွႆႉ ပဵၼ်ဢီႈယႃလီ ဢႃႇယုယၢဝ်းလိူဝ်ပိူၼ်ႈ ၼႂ်းၵမ်ႇၽႃႇၶႃႈ လီလိူဝ်ပိူၼ်ႈ ဢႃႇယုယိုၼ်းယၢဝ်းလိူဝ်ပိူၼ်ႈ ၼႂ်းၵမ်ႇၽႃႇၶႃႈဢေႃႈ။ ဝႃႈႁင်းၵူၺ်း တွပ်ႇႁင်းၵူၺ်း ဝႃႈသၢမ်ၵမ်း တွပ်ႇသၢမ်ၵမ်း။ ပေႃးဝႃႈယဝ်ႉၵေႃႈ ၶိုၼ်းဝႃႈ ဢိူဝ်ႈ ပေႃးၼၼ်ၵေႃႈ ၶႃႈတေယွၼ်းဢဝ်မိူဝ်း ႁဵတ်းဢီႈယႃလီ တမ်ၽွင် ၼွၵ်ႈၵိၼ်ၶႃႈ ဝႃႈၼႆ။ ၵေႃႈၶိုၼ်းဢဝ်ၶိူဝ်းသၢႆမၼ်းၼွႆႉၼၼ်ႉ မႃးတၢၵ်ႇႁႅင်ႈ။ ပေႃးမႃးတၢၵ်ႇႁႅင်ႈယဝ်ႉၼႆ သွႆးသႄးသႄး တၢၵ်ႇႁႅင်ႈ ၶိုၼ်းတမ်ၽွင်။ ပေႃးတမ်ၽွင်ၵေႃႈ ၶိုၼ်းၶိုင်ၶျေႃးၶျေႃးၼႃႇ ၶိုင်ၶျေႃးၶျေႃး ၶိုင်သၢမ်ပႅၼ်ႇ သီႇပႅၼ်ႇ ႁႃႈပႅၼ်ႇၵႂႃႇ ၶိုင်ၶျေႃးၶျေႃး ယိပ်းတူၺ်း ယႃႇႁႂ်ႈႁၼ်ၵွၼ်ႈႁင်းဢႃႈ ၵေႃႈၶိုင်ၶျေႃးၶျေႃး။ ပေႃးၶိုင်ၶျေႃးၶျေႃးၼႆ ဢဝ်သၢမ်မဵဝ်းၼႆႉၵႃႈ ၶိူဝ်းသၢႆမၼ်းၼွႆႉ ပိူၵ်ႇမႆႉၶႆႉ ယဝ်ႉၵေႃႈ ၼမ်ႉၽိုင်ႈ ၼမ်ႉၽိုင်ႈ ယဝ်ႉၵေႃႈ ၼမ်ႉၽိုင်ႈမိူင်းတႆးႁဝ်းၼၼ်ႉၵႂႃႇၼေႃႈ၊ ၼမ်ႉၽိုင်ႈလိူၼ်ႁႃႈၼၼ်ႉ ဢဝ်မႃးၼွၵ်ႈလွၵ်းၵၼ်ၼႃႇ။ ပေႃးၼွၵ်ႈလွၵ်းၵၼ်ယဝ်ႉၵေႃႈ ႁဵတ်းလုင်း ႁဵတ်းလုင်း ႁဵတ်းလုင်းႁေ သႂ်ႇဢွမ်ဝႆႉ သႂ်ႇဢွမ်မၢၼ်ႇဝႆႉၶႃႈၼႃႇ။ ႁဵတ်းလုင်း ႁဵတ်းလုင်း သႂ်ႇဢွမ်မၢၼ်ႇဝႆႉ ၶိုၼ်းၵိၼ်ၶိုၼ်းၶႃႈ။ ဢဝ်လူႇၵေႃႈလႆႈ ဢဝ်ၵိၼ်ၵေႃႈလႆႈ ဢဝ်ၶၢႆၵေႃႈလႆႈၶႃႈ။ ႁဝ်းၶႃႈပၼ်ဢၶႂၢင်ႉလႆႈ ဢဝ်လူႇၵေႃႈလႆႈ ႁဵတ်းလူႇႁဵတ်းတၢၼ်းၵေႃႈလႆႈ ႁဵတ်းၵိၼ်ၵေႃႈလႆႈ ႁဵတ်းၶၢႆၵေႃႈလႆႈၶႃႈၼႃႇ။ ၵူၺ်းၵႃႈ ႁဵတ်းၶႅမ်ႉၶႅမ်ႉ ႁႂ်ႈမူတ်းသႂ် ႁႂ်ႈမီးလွင်ႈမူတ်းသႂ် ႁႂ်ႈမီးလွင်ႈလွတ်ႈၽေး။ ပေႃးႁဝ်းတေႁဵတ်းဢီႈယႃၼႆ တီႈႁဵတ်းဢီႈယႃႁဝ်းၼႆႉ လုမ်းလႃးလီလီ။ မိူဝ်ႈႁဝ်းၵဵပ်းဝႆႉ ႁၢၵ်ႈမႆႉႁၢၵ်ႈတွၵ်ႇ ဢီႈယႃထိူၼ်ႇၼႆႉ လူဝ်ႇလႆႈၵင်ႈၶႅမ်ႉၶႅမ်ႉၼႃႇ။ ယႃႇပေပၼ်မႅဝ်းၶဝ်ႈ ယႃႇပေပၼ်ၼူၶဝ်ႈ။ ပေႃးၼူၶဝ်ႈၼႃႇ ပေႃးၼူယဵဝ်ႈသႂ်ႇၼႆႉ ပဵၼ်ယေႃးၵႃႇၼႃႇ။ ပေႃးမႅဝ်းၶဝ်ႈ ပေႃးမႅဝ်းယဵဝ်ႈသႂ်ႇ ၼၼ်ႉၵေႃႈပဵၼ်ယေႃးၵႃႇ။ ပေႃးမႅဝ်းၶဝ်ႈ ၶူၼ်မႅဝ်းတူၵ်းသႂ်ႇ ဢၼ်ၼၼ်ႉၵေႃႈပဵၼ်ယေႃးၵႃႇၼႃႇ။ မၼ်းပဵၼ်ယႃၶႃႈ ပဵၼ်ယေႃးၵႃႇထႅင်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးတေပွင်ဢီႈယႃၼႆႉ ႁွင်ႈဢၼ်ႁဝ်းတေၵဵပ်းဢီႈယႃဝႆႉၼၼ်ႉ ၵင်ႈလီလီ ယႃႇပေပၼ်မႅဝ်းၶဝ်ႈ ယႃႇပေပၼ်ၼူၶဝ်ႈ ၵင်ႈၶႅမ်ႉၶႅမ်ႉ လုမ်းလႃးၶႅမ်ႉၶႅမ်ႉ။ ႁဵတ်းတၢင်းၵိၼ် ႁဵတ်းဢီႈယႃ ထီႉၼိုင်ႈၼႆႉ လူဝ်ႇလႆႈမူတ်းသႂ်ၶႃႈ။ ပေႃးမူတ်းသႂ် လွတ်ႈၽေး ၸင်ႇၵွႆႈပဵၼ်ယႃ။ ပေႃးဢမ်ႇမူတ်းသႂ် ဢမ်ႇလွတ်ႈၽေး ဢမ်ႇပဵၼ်ယႃၶႃႈၼေႃႈ။ မၼ်းလႆႈလူႇတၢၼ်းဢီႈယႃ ဢႃႇယုယိုၼ်းယၢဝ်း မီးသၢမ်မဵဝ်းၶႃႈ။ เจ้า สวัสดีเจ้า แม่น้องพิมพ์สดพัฒนาป่าเป้านะเจ้า เมื่อผ่านพ้นเทศกาลเฉลิมฉลองในช่วงปีใหม่ ก็ถึงคิวของวันมหัศจรรย์นะเจ้า ของเด็กๆ นะเจ้า นั่นก็คือวันเด็กแห่งชาติ ที่ถูกกำหนดให้ตรงกับวันเสาร์ที่ 2 ของเดือน 096 94949296 ၶႅမ်ႉၸႃႉၶႃႈၼေႃႈ ၶႅမ်ႉၶႃႈ လီၶႃႈ။ 065 ၼႃႇ 0655933258 ၼႆႉၵေႃႈ ၶႅမ်ႉၶႃႈ။ 0992686478 ဢၼ်ၼႆႉၵေႃႈ ၶႅမ်ႉၶႃႈ။ 0985324358 ဢေႃႈ ၶႅမ်ႉၶႃႈ ၶႅမ်ႉၶႃႈ ၼႃႇ။ မိူဝ်ႈလဵဝ်ၼႆႉ လုင်းၵၢင်ႉ ၼႃႇ လုင်းၵၢင်ႉပိူၼ်ႈသေႃႇ ၵေႃႈသဵင်မၼ်းၵေႃႈ ၶဝ်ႈမႃးၼႂ်းၼႆႉၽွင်ႈဢႃႈၼေႃႈ။ 0629529361 လီၶႃႈ လီၶႃႈ။ ၵမ်းၶႃႈ ႁဝ်းၶႃႈတေပၼ်လုင်းၵၢင်ႉၶဝ်ဢုပ်ႇ ႁေ ႁဝ်းၵေႃႈလၢတ်ႈတေႃႇၵၼ်ထႅင်ႈၼေႃႈ။ ပေႃးတေႃႈၼႆႉ ၶႃႈတေလိုဝ်ႈၵမ်းၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ်ၵၼ်ၼေႃႈ လိုဝ်ႈၵမ်းၵွၼ်ႇ။ မႂ်ႇသုင်ၶႃႈ လိုဝ်ႈၵမ်းၶႃႈၼေႃႈ။